သျႃး သိင်ႇၵပူဝ်ႇ ၸိူဝ်းၼႆႉၵေႃႈ ႁႂ်ႈထႆးၼႆႉ ၶဝ်ႈငူပ်ႉငီႉၸွႆႈ ႁႂ်ႈၸၼ်ဢဝ်သိုၵ်းမၢၼ်ႈၼႆႉ ၶဝ်ႈမႃးဢုပ်ႇၼႂ်းဢႃႇသီႇယၢၼ်ႇၶိုၼ်း။ ပေႃးဝႃႈတေၸႂ်ႉမႆႉၶႅင်ၼေႃႈ ပိၵ်ႉၵၢၼ်ၵႃႉၶၢႆတေႃႇသိုၵ်းမၢၼ်ႈၼႆႉ ၵမ်းၼႆႉ ပေႃးတေဝႃႈပၼ်ႁႅင်းၸုမ်းယိပ်းၵွင်ႈၵၢင်ႇ ၽၢႆႇလုၵ်ႉၽိုၼ်ႉၶဝ်ၼႆႉ မၼ်းၵေႃႈတေဢမ်ႇယဝ်ႉလႆႈ။ ၸင်ႇဝႃႈ ၽၢႆႇတၢင်းမိူင်းထႆးၼႆႉ ၸင်ႇဝႃႈ ၽိူဝ်ႇတေမႃးပၼ်ႁႅင်းၸုမ်းယိပ်းၵွင်ႈလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ၼႂ်းမိူဝ်ႈၶဝ်ဢမ်ႇၽွမ်ႉၵၼ်ယဝ်ႉၼၼ်ႉ ႁႂ်ႈပေႃးၸၢင်ႈ ႁႂ်ႈၽၢႆႇသိုၵ်းမၢၼ်ႈၵေႃႈၵုမ်းလႆႈ ႁႂ်ႈမၼ်းမီးဢေႇၵၽၢပ်ႈၼေႃႈ မၼ်းၸင်ႇဝႃႈ ႁႂ်ႈမၼ်းမီးလွင်ႈၵႅၼ်ႇၶႅင် ႁႂ်ႈမၼ်းမီးလွင်ႈႁူမ်ႇလူမ်ႈ ႁႂ်ႈသိုၵ်းမၢၼ်ႈၼႆႉ ဢမ်ႇဝႃႈတေၸႂ်ႉလွၵ်းလၢႆးလႂ်ၵေႃႈယဝ်ႉၼေႃႈ ႁႂ်ႈသိုၵ်းမၢၼ်ႈၼႆႉ ဝၢင်းၽႅၼ်ၼႆႉ လႆႈယိပ်းမိူင်းၵႂႃႇလႆႈ။ ပိူဝ်ႈတေပၼ်ႁႅင်းၸၢဝ်းၶိူဝ်းလႄႈ မၼ်းႁူႉတီႈယဝ်ႉမၼ်းၶႃႈၼေႃႈ။ ပေႃးပၼ်ႁႅင်းၽၢႆႇ PDF ၵေႃႈ PDF ၵေႃႈ တႅၵ်ႇၵၼ်ပဵၼ်လၢႆၸုမ်း၊ ပေႃးပၼ်ႁႅင်းၸၢဝ်းၶိူဝ်းၵေႃႈ ၸၢဝ်းၶိူဝ်းၵေႃႈ ၸႅၵ်ႇၵၼ် တႅၵ်ႇၵၼ်ပဵၼ်လၢႆၸုမ်း။ တႄႇဝႃႈ ႁဵတ်းႁႂ်ႈမိူင်းထႆးၼႆႉၵေႃႈ ဢိမ်ႇမိူဝ်ႈၼၼ်ႉၶႃႈၼေႃႈ ဝႃႈတႃႇတေၸွႆႈၸုမ်းလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ မၼ်းမီးၽွၼ်းလီယဝ်ႉ။ ပေႃးဝႃႈမၼ်းလူဝ်ႇလႆႈဢုပ်ႇလူင်ပွင်ၸိုင်ႈတေႃႇလူင်ပွင်ၸိုင်ႈသေ ႁူမ်ႈမိုဝ်းၵၼ်ၵႂႃႇၵေႃႈယဝ်ႉ။ ၽၢႆႇၸၢဝ်းၶိူဝ်းၸိူဝ်းၼၼ်ႉၵေႃႈ ဝႆႉဢဝ်မွၵ်ႈႁဵတ်းမႃပႂ်ႉႁိူၼ်းၼေႃႈ မႃပႂ်ႉႁူဝ်ႉ မွၵ်ႈၼၼ်ႉယဝ်ႉၼၼ်ႉၶႃႈၼေႃႈ။ ၽၢႆႇတၢင်းမိူင်းထႆးၵေႃႈ လႆႈဝႆႉၸိူင်ႉၼၼ်ယဝ်ႉ။ ယွၼ်ႉၼၼ်လႄႈ တႄႇဝႃႈ တၢင်းၼႃႈၼႆႉတႄႉၵေႃႈ သိုၵ်းမၢၼ်ႈတေယူႇလွတ်ႈ ဢမ်ႇယူႇလွတ်ႈၼၼ်ႉ မၼ်းၵေႃႈၶိုၼ်ႈယူႇတီႈသိုၵ်းမၢၼ်ႈထႅင်ႈၼႃႇၼေႃႈ။ ၵမ်းၼႆႉ ပေႃးဝႃႈ မိူင်းထႆးၼႆႉ မၼ်းဢမ်ႇႁႅင်းလႄႈ မိူင်းထႆးၼႆႉ ၵျွၵ်းၶဝ်ႈမႃးၸမ်ၸႂ်သိုၵ်းမၢၼ်ႈမွၵ်ႈၵႃႈၼႆႉ တင်းတင်းတီႈ လၢႆလၢႆၽၢႆႇၼႆႉ သႄႉၼႄးသႄႉသွမ်းတင်းမိူင်းထႆးမွၵ်ႈၵႃႈၼႆႉၼႆႉ ယွၼ်ႉပိူဝ်ႈမိူင်းထႆးႁၼ်ဝႃႈ ပေႃးၸႂ်ႉလွၵ်းလၢႆးၵႅမ်ႈၵေႃႈ မၼ်းၵႄႈပၼ်ႁႃလႆႈၼႃႇ။ ၸင်ႇလႆႈဝႃႈ ၼင်ႇႁိုဝ်ပၢႆးမႃးမီးမိူင်းထႆးၼႆႉ တေၽိုၼ်ႉတူဝ်လႆႈၶိုၼ်းၼၼ်ႉ မၼ်းလူဝ်ႇ မၼ်းၽၢတ်ႇမၢၼ်ႈလႆႈ။ ၵမ်းၼႆႉ ႁႅင်းၵၢၼ်ယၢၼ်မိူင်း ဢၼ်မိူင်းထႆးၶဝ်ၼႆႉ ႁႅင်းၵၢၼ်ယၢၼ်မိူင်းၼၼ်ႉ ၶဝ်လႆႈၼမ်ၼႃႇလႃႈၼႆႉ လႆႈမႃးတီႈမၢၼ်ႈၼေႃႈ။ ၵမ်းၼႆႉ ဢၼ်လၵ်ႉၶဝ်ႈမႃးၵေႃႈ မၼ်းၵေႃႈသမ်ႉၼမ်ႁႅင်းၼႃႇလႃႈၵေႃႈ လွင်ႈၼိုင်ႈၼၼ်ႉၶႃႈၼေႃႈ။ ၼင်ႇႁိုဝ်ထႆးၶဝ်တေၵႄႈပၼ်ႁႃလႆႈၸိူင်ႉၼႆၵေႃႈ လွင်ႈၼိုင်ႈၼႆႉ ၸင်ႇလႆႈဝႃႈ ထႆးထိုင်လၢတ်ႈဝႃႈ မၼ်းဢမ်ႇမီးၽႂ်ႁူႉလႆႈမိူၼ်ႁဝ်း။ မိူၼ်ၸိူင်ႉၼင်ႇ ဢိၼ်ႇတူဝ်ၼီးသျႃး လႄႈတင်းမၢၼ်ႈႁဝ်း ၶဝ်ဢမ်ႇၸပ်းၵၼ်၊ မႃႇလေးသျႃး လႄႈတင်းမၢၼ်ႈႁဝ်း ၶဝ်ဢမ်ႇၸပ်းၵၼ် ပၼ်ႁႃမၼ်းၵေႃႈဢမ်ႇပေႃးၼမ်။ ၵမ်းၼႆႉ သိင်ႇၵပူဝ်ႇၸိူဝ်းၼႆႉၵေႃႈ ၶဝ်ဢမ်ႇမီးလွင်ႈတုမ်ႉတိူဝ်ႉသင်။ မိူၼ်ၸိူင်ႉၼင်ႇ မိူင်းထႆးၼႆႉ သမ်ႉမီးလွင်ႈတုမ်ႉတိူဝ်ႉ ပေႃးတေၵႂႃႇႁဵတ်းမိူၼ်ၸိူင်ႉၼင်ႇ ဢိၼ်ႇတူဝ်ၶဝ် မႃႇလေးၶဝ် သိင်ႇၵပူဝ်ႇၶဝ်ၸိူဝ်းၼႆႉ ပရူႇၼၢႆႇၶဝ်ၸိူဝ်းၼႆႉ မၼ်းလႆႈ။ ထႆးၵေႃႈသမ်ႉဝႃႈ လႅၼ်လိၼ်ႁဝ်းၼႆႉ ၸပ်းၵၼ် 2000 လၵ်းပၢႆၼႆႉ ႁဝ်းတိုၼ်းလူဝ်ႇလႆႈပဵၼ်သုၼ်ၵၢင် တႃႇတေပဵၼ်တူဝ်တႅၼ်းဢႃႇသီႇယၢၼ်ႇၼႆႉ ၶဝ်ႈဢုပ်ႇသိုၵ်းမၢၼ်ႈ ယဝ်ႉၵေႃႈ ၶိုၼ်းဢဝ်လွင်ႈဢၼ်ဢုပ်ႇၵၼ်လႆႈၸိူဝ်းၼႆႉၵေႃႈ ၶိုၼ်းၶဝ်ႈၵႂႃႇငူပ်ႉငီႉ တီႈဢႃႇသီႇယၢၼ်ႇၼေႃႈ မိူၼ်ၸိူင်ႉၼင်ႇ ဢိၼ်ႇတူဝ်ၶဝ် မႃႇလေးၶဝ် ၽိလိပ်ႉပိၼ်းၶဝ် သိင်ႇၵပူဝ်ႇၶဝ်ၼေႃႈ ယဝ်ႉၵေႃႈ ပရူၼၢႆႇၼေႃႈ မၼ်းမီးယူႇလၢႆမိူင်းၵူၺ်းၼေႃႈ ၼိုင်ႈၼႆႉ မႃႇလေးသျႃး သွင်ၼႆႉ ဢိၼ်ႇတူဝ်ၼီးသျႃး သၢမ်မႃးၼႆႉ သိင်ႇၵပူဝ်ႇ သီႇမႃးၼႆႉ ပရူၼၢႆႇ ႁႃႈမႃးၼႆႉ ၽိလိပ်ႉပိၼ်းၼေႃႈ တေမီးႁႃႈမိူင်း ဢၼ်ၶဝ်ၸိူဝ်းၼႆႉ တေၵႂႃႇထႅင်ႈၵိူင်းၼိုင်ႈ ၶဝ်ၸိူဝ်းၼႆႉ မၼ်းပဵၼ်ၵိူင်းတီႇမူဝ်ႇၶရေႇသီႇ ၵိူင်းတႃဝၼ်းတူၵ်း။ ၵမ်းၼႆႉ ဢၼ်ၵႂႃႇၵိူင်းမိၼ်းဢွင်ႇလႅင်ၼႆႉသမ်ႉ ၼိုင်ႈ ဝႅတ်ႉၼၢမ်း ဢၼ်ၼႆႉ ၵႂႃႇၵိူင်းမိၼ်းဢွင်ႇလႅင်ၶႃႈၼႃႇ ၵႂႃႇၵိူင်းၶွမ်ႇမိဝ်ႇၼိတ်ႉၵေႃႈဝႃႈ ၵိူင်းမိၼ်းဢွင်ႇလႅင်ၵေႃႈဝႃႈ ၼိုင်ႈ ဝႅတ်ႉၼၢမ်း သွင် ထႆး သၢမ် လၢဝ်း သီႇ ၵမ်ႇပူးၶျႃး တေမီးယူႇၶဝ်မွၵ်ႈသီႇမိူင်းၼေႃႈ။ မိူၼ်ၸိူင်ႉၼင်ႇ တီႇမေႃႇၼႆႉတႄႉ ပဵၼ်မိူင်းလဵၵ်ႉလဵၵ်ႉ တီႇမေႃႇၼႆႉတႄႉၵေႃႈ လႅပ်ႈတေၵႂႃႇတၢင်းၼႅဝ်းတၢင်းတီႇမူဝ်ႇၶရေႇသီႇၶႃႈၼေႃႈ။ တႄႇဝႃႈ ၼႂ်းၶဝ်သီႇမိူင်းၼႆႉတႄႉ ပၼ်ႁႅင်းသိုၵ်းမၢၼ်ႈၼေႃႈ ပၼ်ႁႅင်းသိုၵ်းမၢၼ်ႈ ဢမ်ႇဝႃႈတေပဵၼ်ဝႅတ်ႉၼၢမ်း ဝႅတ်ႉၼၢမ်းပဵၼ်ၵူၼ်းၶၢႆၶိူင်ႈမိၼ်ၼမ်ႉမၼ်းပၼ်သိုၵ်းမၢၼ်ႈ ထုၵ်ႇဝၼ်း ၵူႈဝၼ်းၼႆႉၶႃႈၼေႃႈ။ ယဝ်ႉၵေႃႈ လၢဝ်း လၢဝ်းၵေႃႈ ၶၢႆၾႆးၾႃႉပၼ်သိုၵ်းမၢၼ်ႈ လႆႈၵိၼ်ၸွမ်းသိုၵ်းမၢၼ်ႈ။ ၵမ်ႇပူးၶျႃးၵေႃႈ လႆႈၽွၼ်းလီတီႈသိုၵ်းမၢၼ်ႈ လႆႈသိုဝ်ႉၼမ်ႉမၼ်းၼႆႉ ၵႅတ်ႉသင်သေဢမ်ႇဝႃႈၶႃႈၼေႃႈ လႆႈသိုဝ်ႉတီႈသိုၵ်းမၢၼ်ႈ မိူၼ်ၸိူင်ႉၵမ်ႇပူးၶျႃးၶႃႈၼေႃႈ။ ၵမ်းၼႆႉ ထႆးၵေႃႈ သိုဝ်ႉၵႅတ်ႉ သိုဝ်ႉၼမ်ႉမၼ်း သိုဝ်ႉၾႆးၾႃႉ သိုဝ်ႉတီႈသိုၵ်းမၢၼ်ႈၶႃႈၼေႃႈ။ တႄႇဝႃႈ ဢၼ်ပဵၼ်ထႆး ၵမ်ႇပူးၶျႃး လၢဝ်း ဝႅတ်ႉၼၢမ်း မီးၶဝ်သီႇမိူင်းၼႆႉ ပဵၼ်တူဝ်တီႈ ၶဝ်သီႇမိူင်းၼႆႉ ပဵၼ်တူဝ်တီႈဢၼ်ၵမ်ႉယၼ်ပၼ်ႁႅင်းသိုၵ်းမၢၼ်ႈၶႃႈၼေႃႈ ပၼ်ႁႅင်းသိုၵ်းမၢၼ်ႈ တေႃႇႁႂ်ႈသိုၵ်းမၢၼ်ႈၼႆႉ မိူၵ်ႈတၢၼ်ႇႁိုဝ်ၵေႃႈယဝ်ႉ ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းၵူၼ်းၼႂ်းမိူင်းတူဝ်ၵဝ်ႇတၢၼ်ႇႁိုဝ်ၵေႃႈယဝ်ႉၼႆႉ ၶဝ်ၸိူဝ်းၼႆႉ ယွၼ်ႉပိူဝ်ႈလႆႈၵိၼ်ၸွမ်းလႄႈ တိုၼ်းတေၸုၵ်းယူႇၽၢႆႇသိုၵ်းမၢၼ်ႈၼႃႇၶႃႈၼေႃႈ။ ဢမ်ႇၸႂ်ႈၸုၵ်းယူႇၽၢႆႇသိုၵ်းမၢၼ်ႈသေလႄႈ တေၶဝ်ႈပၢင်တိုၵ်းၶႃႈၼႃႇ။ ၸုၵ်းယူႇၽၢႆႇသိုၵ်းမၢၼ်ႈၼႆႉ တွၼ်ႈတႃႇသင်ၼႆ သိုၵ်းမၢၼ်ႈႁဵတ်းသင်ၼႆႉဝႆႉသေၵွၼ်ႇ ၵူၺ်းၵႃႈႁဝ်းတေလႆႈသင်တီႈသိုၵ်းမၢၼ်ႈ ၶဝ်တေဝူၼ်ႉၸိူင်ႉၼၼ်ၼႃႇၶႃႈၼေႃႈ။ တၢင်းၼႂ်းမိူင်းထႆးၵေႃႈဝႃႈ မိူင်းႁဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းမီးပၼ်ႁႃပၢႆးမၢၵ်ႈမီးၼႃႇ ၼိုင်ႈၼႆႉၵေႃႈ ပေႃးတေ သဵၼ်ႈတၢင်းၵၢၼ်ၵႃႉၶၢႆၼႆႉ ပေႃးဝႃႈမၢၼ်ႈၼႆႉ ၶဵင်ႈႁႅင်းၼႃႇလႃႈၼႆႉ ၶူဝ်းၶွင်မိူင်းထႆးၼႆႉ ဢမ်ႇၸၢင်ႈသူင်ႇဢွၵ်ႇၵႂႃႇၸူးမၢၼ်ႈ ဢမ်ႇၸၢင်ႈသူင်ႇဢွၵ်ႇၵႂႃႇၸူးၶႄႇလႆႈငၢႆႈ။ ၵေႃႈတွင်းဝႃႈ ဢဝ်သိုၵ်းမၢၼ်ႈၼႆႉ ပဵၼ်ၼိုင်ႈမႃးၵေႃႈယဝ်ႉ လပ်းတႃ လိၵ်ႈႁူလပ်းတႃဝႆႉၽၢႆႇၼိုင်ႈၵွၼ်ႇ။ တေမႃးၼႃႇ ႁဝ်းပေႃးႁူႉဝႆႉလူင်ႈၼႃႈ 2-3 ဝၼ်းယဝ်ႉၶႃႈလႄႈၼေႃႈ။ ႁဝ်းပေႃးႁူႉဝႆႉလူင်ႈၼႃႈ 2-3 ဝၼ်းဝႃႈ မၼ်းတေမႃးၼႆႉ မၼ်းမႃးမိူဝ်ႈဝၼ်းထီႉ 6 ၼေႃႈ မိူဝ်ႈၼႆႉဝၼ်းထီႉ 7 ၼေႃႈ။ ယွၼ်ႉၼၼ်လႄႈ တွင်းဝႃႈ သိုၵ်းမၢၼ်ႈမႃးၼၼ်ႉၼႆႉ မၼ်းမႃးပဝ်ႉမၢႆလိုၵ်ႉလိုၵ်ႉ ပဝ်ႉမၢႆဢၼ်သုင်သုတ်းၼၼ်ႉၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼႆႉ မႃးယွၼ်းတၢင်းၸွႆႈထႅမ်တီႈထႆး ယႃႇႁႂ်ႈၶိူင်ႈလၢၵ်ႈၼၢၵ်ႈၼႆႉ ဢွၵ်ႇတၢင်းမိူင်းထႆး ၼေႃႈ ဢွၵ်ႇတၢင်းမိူင်းထႆး။ ပေႃးဝႃႈၶိူင်ႈလၢၵ်ႈၼၢၵ်ႈၼႆႉ ဢမ်ႇဢွၵ်ႇတၢင်းမိူင်းထႆးၼႆႉ တႃႇတေဢဝ်ၶိူင်ႈလၢၵ်ႈၼၢၵ်ႈၸိူဝ်းၼႆႉ ၵႂႃႇထိုင်မိုဝ်းၸၢဝ်းၶိူဝ်းၸိူဝ်းၼႆႉ တႃႇတေလုၵ်ႉၽိုၼ်ႉသိုၵ်းမၢၼ်ႈၼႆႉ မၼ်းတေယၢပ်ႇၶႃႈလူး။ တေဢဝ်မႃးတၢင်းမိူင်းလၢဝ်းၼႆႉ ၵမ်းၼႆႉ မိၼ်းဢွင်ႇလႅင်ၼႆႉ ၵွၼ်ႇတေမႃးမိူင်းထႆးၼႆႉ မၼ်းၵႂႃႇမိူင်းလၢဝ်းမၼ်းတၢင်းၶႃႈလူး။ ပႃတူဝ်လႂ်ယႂ်ႇၵေႃႈ ယိပ်းပႃတူဝ်ၼၼ်ႉၼၼ်ႉတၢင်းၵွၼ်ႇ ၼၼ်ႉၶႃႈၼေႃႈ။ ဢၼ်လႂ်ၵႅၼ်ႇၶႅင်ၵေႃႈ ႁဵတ်းၵေႃႉၼၼ်ႉၵွၼ်ႇ။ မၼ်းတိုၵ်ႉၵႂႃႇၼႅဝ်းတၢင်းၼၼ်ႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆ လၢႆးလုၵ်ႉၶိုၼ်ႈႁဝ်းၶႃႈၼႆႉ တၢင်းၼႃႈၼႆႉ ၵႃႈယူႇၵႃႈယၢပ်ႇၵႂႃႇတိၵ်းတိၵ်းၼႆ လွင်ႈၽွမ်ႉႁူမ်ႈၵေႃႈ ဢမ်ႇၵိူတ်ႇၶိုၼ်ႈၼႆ။ ဢၼ်ပိူၼ်ႈ လၢႆလၢႆၽၢႆႇၵေႃႈ ထႆးၼႆႉ ၶဝ်ဝူၼ်ႉဝႃႈ ပေႃးႁဝ်းဢမ်ႇၶဝ်ႈႁဵတ်းၵေႃႉသိုၵ်းမၢၼ်ႈၼႆ ၶႄႇၼႆႉ တေၵိၼ်မူတ်းယဝ်ႉ။ ႁဝ်းတႄႉ ႁဝ်းပေႃးတေၸၢင်ႈမီးသုၼ်ႇ မိူဝ်းလူင်းတိုၼ်းလၢင်း မီးၼွင်ႉလႅင်မႃးယွမ်းမႃးတူၵ်းယွၼ်းၼႆ ထႆးၼႆႉ မိူဝ်းလူင်းတိုၼ်းလၢင်းမိူင်းမၢၼ်ႈၶဝ်လူး ၼႃႇ။ မိူဝ်ႈလဵဝ်ၼႆႉ မိူင်းႁဝ်းၼႆႉ မၼ်းလီၵၼ်မႃးယဝ်ႉ ဢႃႇၼႃႇႁဝ်းၼႆႉ ၵုမ်းၵမ်လႆႈလီယဝ်ႉ။ ႁႂ်ႈထႆးၼႆႉ မႃးလူင်းတိုၼ်းလၢင်းၼႆႉၼႃႇ မီးၼွင်ႉလႅင် တၢင်းႁၢင်ႈလီဝႃႈ ၵေႃႈလွင်ႈပဵၼ်တႄႉၼႆႉ မၼ်းပႆႇလီၶႃႈလႄႈၼေႃႈ။ ဢၼ်ၼၼ်ႉတႄႉ ပဵၼ်မီးၼွင်ႉလႅင်လႅၼ်ထႆးၶႃႈလႄႈၼေႃႈ။ ၵေႃႈထႆးၵေႃႈႁူႉဝႃႈ မၢၼ်ႈမီးၼွင်ႉလႅင်ၼႆႉ မၼ်းလၢတ်ႈလွင်ႈတႄႉ ၵူၺ်းၵႃႈ မၼ်းမီးသင်တီႈတေ မိပ်ႇမၢၼ်ႈၼေႃႈ ၵေႃႈမၼ်းၵေႃႈဢမ်ႇလႆႈၽွၼ်းလီသင် တွၼ်ႈတႃႇထႆးၼႆႉၶႃႈၼႃႇ။ တႄႇဝႃႈထႆးၼႆႉ လိူၵ်ႈသဵၼ်ႈတၢင်းတီႈတေဢမ်ႇမိပ်ႇမၢၼ်ႈယဝ်ႉၼေႃႈ။ တႄႇဝႃႈၵႂႃႇသၢႆၵၢင်ပႅတ်ႈ ပၼ်ႁႅင်းသိုၵ်းမၢၼ်ႈၵေႃႈ ဢမ်ႇၸႂ်ႈဝႃႈ ၶဝ်တေဢဝ်ၵွင်ႈၵၢင်ႇမႃး မိူဝ်ႈၸိၼ်းယၢမ်းၶဝ်ၵေႃႈ ၸွႆႈသိုၵ်းမၢၼ်ႈၵေႃႈ ဢမ်ႇၸႂ်ႈၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်ၵွင်ႈၵၢင်ႇၼၼ်ႉ တေဢမ်ႇဢွၵ်ႇထိုင်မိုဝ်းၸၢဝ်းၶိူဝ်းၼႆႉ ၼၼ်ႉတႄႉ ထႆးၵေႃႈလႆႈ ၶဝ်လႆႈတၢင်းႁူမ်ႈမိုဝ်းတီႈ ၶဝ်လႆႈႁပ်ႉပၢၵ်ႇဝႆႉယဝ်ႉဝႃႈ တေၸွႆႈသိုၵ်းမၢၼ်ႈ ၽဵဝ်ႈၵႂၢတ်ႇလၢင်ႉ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇ ဝႃႈမိူဝ်ႈၸိုၼ်းယၢမ်း မၼ်းလုၵ်ႉတၢင်းမိူင်းထႆး တေၶဝ်ႈၸူးမိူင်းၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်တူဝ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းပဵၼ်ငဝ်းလၢႆးတၢင်းမိူင်းထႆး လႆႈႁပ်ႉပၢၵ်ႇဝႆႉၸိူင်ႉၼၼ်ၶႃႈၼေႃႈ။ တႄႇဝႃႈမၢၼ်ႈၵေႃႈ မၼ်းၵေႃႈမႃးလႆႈလႄႇလႆႈတူၺ်းၵေႃႈဝႃႈ မိူင်းထႆးၶဝ်ႁၼ်ၵႃႈၶၼ်ႁဝ်းၵႃႈႁိုဝ် ၵေႃႈပေႃးမႃးဢုပ်ႇလွင်ႈထႆးၶဝ် ထႆးၶဝ်တေသူင်ႇတူဝ်တႅၼ်းၶဝ် မႃးလူင်းတိုၼ်းလၢင်းမိူင်းႁဝ်းၵႃႈႁိုဝ်ၼႆ မၢၼ်ႈၵေႃႈဝူၼ်ႉတူဝ်ၼၼ်ႉၶႃႈၼႃႇ။ ၵူၺ်းၵႃႈ တႃႇမိူင်းထႆးတေမႃးလူင်းတိုၼ်းလၢင်းၼႂ်းမိူင်းမၢၼ်ႈၼၼ်ႉတႄႉၵေႃႈ မၼ်းၵေႃႈတိုၵ်ႉၵိုတ်းၵႆၼၼ်ႉၶႃႈၼေႃႈ။ ထၢမ်ဝႃႈမၼ်းမီးႁႃႉ ၵုမ်ႇပၼီႇထႆးမႃးလူင်းတိုၼ်းလၢင်းၼႂ်းမိူင်းမၢၼ်ႈၼၼ်ႉၼႆႉ မၼ်းၵေႃႈမီးၼမ်ဢေႃႈၶႃႈၼေႃႈ မၼ်းၵေႃႈမီးဢေႃႈ။ ၵူၺ်းၵႃႈဝႃႈ ပေႃးၵႂႃႇတႅၵ်ႈၵၼ် မိူၼ်ၸိူင်ႉၼင်ႇ ၶႄႇၶဝ်မႃးလူင်းတိုၼ်းလၢင်းၼႆႉ ရတ်ႉသျႃးၶဝ်ၵေႃႈ ရတ်ႉသျႃးၼႆႉ တိုၵ်ႉတေမႃးၵႃႈဝႃႈၼေႃႈ မႃးလႆႈမႃးၽွင်ႈၵေႃႈ ဢၼ်တေမႃးလႄႈ ယႂ်ႇၼေႃႈ ရတ်ႉသျႃးၼႆႉၵေႃႈ တေမႃးႁဵတ်းႁူင်းၾႆးၾႃႉ ၼိဝ်းၶလီးယႃး ဢၼ်ၼႆႉၵေႃႈ တေမႃးႁဵတ်းတီႈထဝၢႆႇၶႃႈၼေႃႈ။ ၵေႃႈမႃးတႄႉ ၼႂ်းၼႆႉၵေႃႈ ယၢင်းၶဝ်ၵေႃႈ တေဢမ်ႇၽွမ်ႉၵေႃႈၼေႃႈ ၵေႃႈဝႃႈ ထႆးၵေႃႈ တေသၢၼ်ၶတ်းဢဝ်ပွင်ႇ ၸိူင်ႉၼၼ် ဝႃႈမၼ်းသၢင်ႈႁူင်းၾႆးၾႃႉ ၼိဝ်းၶလီးယႃးၼႆႉ ၵမ်းလိုၼ်းသုတ်းမႃး မႃးႁဵတ်းႁူင်းၾႆးၾႃႉ ၶိူင်ႈလၢၵ်ႈ မႃးႁဵတ်းၶိူင်ႈလၢၵ်ႈ ၼိဝ်းၶလီးယႃးၼႆႉ ၽႂ်ၸၢင်ႈဝႃႈလႆႈၶႃႈလူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼႆႉတႄႉ ထႆးၵေႃႈ တေႁၢမ်ႈမၼ်းၵေႃႈၼေႃႈ။ ဢဝ်မႃးတူၺ်းငဝ်းလၢႆးမၼ်းတႄႉ တီႈတေၵိူတ်ႇၶိုၼ်ႈတၢင်းၼႃႈၶႃႈၼေႃႈ။ ၵူႈၽၢႆႇၼႆႉ ၶဝ်တူၺ်းႁၼ်မိူင်းမၢၼ်ႈၼႆႉ သင်ဝႃႈမၼ်းမီးပၢင်တိုၵ်းပၢင်ယိုဝ်းၵၼ်ၶႃႈဝႃႈၼေႃႈ မၼ်းတေပဵၼ်သၢဝ်သူၺ်ႇပီႇၼႃႇၼေႃႈ မၼ်းပဵၼ်ၵူၼ်းၼိူဝ်ႉႁွမ်ဢႃႉ မိူင်းမၢၼ်ႈၼႃႇ ယွၼ်ႉဝႃႈ မိူင်းမၢၼ်ႈၼႆႉ မၢႆထိုင်မိူင်းဢမ်ႇတုမ်တူႈၼႃႇၶႃႈၼေႃႈ။ ယွၼ်ႉဝႃႈၼႆ ၶူဝ်းၶွင်လိၼ်တႂ်ႈလိၼ်ၼႂ်းၼမ်ႉၼႆႉ မၼ်းၼမ်ၼႃႇ။ ၵမ်းၼႆႉ မိူင်းဢၼ်ဝႃႈၼႆႉ မၼ်းပႆႇပူၵ်းပွင် မၼ်းပႆႇၶိုၼ်ႈယႂ်ႇၼေႃႈ။ မိူင်းလႂ်ၸုမ်းလႂ်ၶိူဝ်းလႂ် လႆႈမႃးလူင်းတိုၼ်းလၢင်းမိူင်းႁဝ်းၼႆ လႆႈဢၶႂၢင်ႉ တႃႇတေမိူဝ်းႁဵတ်းၵႂႃႇၼႆၵေႃႈ လႆႈၽွၼ်းလီတင်းၼမ်ၼႃႇၼေႃႈ။ မိူၼ်ၸိူင်ႉၼင်ႇ သဵၼ်ႈတၢင်းႁဝ်းလူဝ်ႇႁဵတ်း မီးတင်းၼမ် ႁူင်းၵၢၼ်ၸၢၵ်ႈ တင်းၼမ်တင်းလၢႆ ဢၼ်တေလူဝ်ႇမိူဝ်းႁဵတ်းၼႃႇ မီးတင်းၼမ်ၶႃႈ။ ၸိူင်ႉၼႆ လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈ လွင်ႈလွတ်ႈလႅဝ်း မၼ်းပႆႇၵိူတ်ႇၶိုၼ်ႈလႄႈ ပႆႇမီးၽႂ်မႃးႁတ်းၼေႃႈ ပႆႇမီးၽႂ်ႁတ်းမႃး လိူဝ်သေ ထီႉၼိုင်ႈၼႆႉၵေႃႈ ၶႄႇၼၼ်ႉၶႃႈၼေႃႈ။ တၢမ်းလူင်းမႃးၵေႃႈ တေပဵၼ် တၢင်းရတ်ႉသျႃးၶဝ်ၼႆႉၼေႃႈ ဢိၼ်းတီးယႃးၶဝ်ၼႆႉ ၸိူဝ်းၼႆႉၵေႃႈမီးဢေႃႈၼေႃႈ။ ထႆးၶဝ်ၸိူဝ်းၼႆႉၵေႃႈ တေမီးမၢင်သုၼ်ႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးတူၺ်းၼႆႉ သွင်ၸိုင်ႈမိူင်းတီႈမႃးထူပ်းၺႃးၵၼ်ၼႃႇ ပရထႃးၼႃးထိပတီး မိၼ်းဢွင်ႇလႅင်ႇ ႁဵတ်းၼႆၵေႃႈၼေႃႈ ၸိုဝ်ႈၼႆႉၼႃႇ ၵေႃႈဢၢႆႈတိုဝ်ႉတၼ်ၼၼ်ႉၶႃႈလႄႈၼႃႇ မႃးထူပ်းၺႃးၸွမ်ၽွင်းလူင် ဢၼုထိၼ်း မႃးထူပ်းၺႃးၸွမ်ၽွင်းလူင် ဢၼုထိၼ်းၼႆႉ ဢၼ်ၼၼ်ႉၵေႃႈ တင်းသွင်ၽၢႆႇၵေႃႈ မီးၶေႃႈလႅၵ်ႈလၢႆႈၵၼ်ၼႃႇၶႃႈၼေႃႈ။ မိၼ်းဢွင်ႇလႅင်ႇၼႆႉ လႅပ်ႈတေမိူဝ်ႈၼႆႉၶႃႈၼႃႇ ၵေႃႈမိူဝ်ႈၽုၵ်ႈၶႃႈၼေႃႈ။ ႁဝ်းတေပႆတူၺ်းငဝ်းလၢႆးမၼ်းထႅင်ႈဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈဢဝ်လွင်ႈတၢင်း ၸွမ်ၽွင်းလူင်မိူင်းထႆးလႄႈ ၸွမ်ၸိုင်ႈလူင်မိူင်းမၢၼ်ႈၼေႃႈ ၽူႈမိူၵ်ႈမႆႈလူင်မိူင်းမၢၼ်ႈ တေလႆႈဝႃႈၸိူင်ႉၼႆၶႃႈၼေႃႈ။ မႃးႁူပ်ႉထူပ်းၺႃးၵၼ်ၼႆႉ မႃးတေႃႇတႆႇၶၼ်ၼႄၵၼ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈမီးတိုဝ်ႉတၢင်း မီးၶၢဝ်းယၢမ်းၼႆႉ ၵမ်ႈၸူင်မႃး ႁဝ်းၶႃႈၸင်ႇၶိုၼ်းမႃးၺႃးၵၼ်ထႅင်ႈၼေႃႈ။ ဢၼ်ၼႆႉ ႁဝ်းတေမႃးတူၺ်းလွင်ႈ ပၢင်တိုၵ်းၼွၵ်ႈမိူင်းၼေႃႈ ၵဵဝ်ႇၵပ်းဢီႇရၢၼ်းလႄႈ ဢမေႇရိၵၢၼ်ႇၶဝ် ထိုင်တီႈလႂ်ၵၼ်ယဝ်ႉၼေႃႈ။ ယဝ်ႉၵေႃႈ ယူႇၶရဵၼ်းၶဝ် ရတ်ႉသျႃးၶဝ် တိုၵ်းၵၼ်ပဵၼ်ၸိူင်ႉၽွင်ႈၼႆ ပီႈၼွင်ႉၶဝ်လၢႆၵေႃႉၵေႃႈ တုၵ်းယွၼ်းမႃးၼႆ ၶႃႈၵေႃႈ ပေႃးမီးၶၢဝ်းယၢမ်းၼႆ ၵမ်ႈၸူင် ၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မႂ်ႇသုင်သေၵမ်းၶႃႈ။